မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈ တွင်ႇသၢၼ်းသုၸီႇ ဝႃႈၼႆၶႃႈဢေႃႈ။ ၼႆႉၵေႃႈ ယူႇတီႈၶွင်ႇသီႇသိုၵ်းမၢၼ်ႈၶႃႈ လႆႈဢွၵ်ႇမႃးတူင်ႉၼိုင်ယဝ်ႉၼႆၶႃႈၼေႃႈ။ ဝၢႆးလင်သေၵေႃႈ ပဵၼ်လုၵ်ႈၸၢႆး လႆႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇဝႃႈ မႄႈၶဝ်ၼၼ်ႉ ယူႇၶေး ဢမ်ႇမီးသၢႆၸႂ်ယဝ်ႉယူဝ်ႉ ၼႆၼၼ်ႉၶႃႈၼႃႇ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ၼႆႉၶႃႈၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၼၼ်ႉ လႆႈဢွၵ်ႇမႃးလၢတ်ႈဝႃႈ တွင်ႇသၢၼ်းသုၸီႇၼၼ်ႉ ယင်းယူႇလီၵိၼ်ဝၢၼ်ယူႇၼႆဢေႃႈ။ လၢတ်ႈၵႃႈၼႆႉၵူၺ်းၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉတႄႉၵေႃႈ ဢမ်ႇလႆႈလၢတ်ႈသင်ထႅင်ႈ ႁဵတ်းၼႆၶႃႈဢေႃႈ။ ၶိမ်းဢႃးလိတ်ႉၶႃႈ ၵေႃႈပဵၼ်လုၵ်ႈၸၢႆးၶွင်တွင်ႇသၢၼ်းသုၸီႇ ဢၼ်ပဵၼ်ၽူႈၼမ်းပႃႇတီႇၼူၵ်ႉယုင်း ပေႃးယဝ်ႉၵေႃႈ ပဵၼ်ပႃးၸဝ်ႈၶွင်ရၢင်းဝၼ်း သူးရၢင်းဝၼ်းၼူဝ်ႇပႄႇၶႃႈၼေႃႈ ၾၢႆႇငမ်းယဵၼ်ၼႆၶႃႈ။ ၶဝ်ၼႆႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇရွႆႇတိူဝ်ႇ မိူဝ်ႈပူၼ်ႉမႃးၼၼ်ႉၶႃႈၼႃႇၼေႃႈ ဝႃႈ ဢမ်ႇလႆႈႁပ်ႉလွင်ႈတိတ်းတေႃႇၵပ်းသိုပ်ႇ တင်းၵေႃႉပဵၼ်မႄႈၼႆႉ မႃးၶၢဝ်းတၢင်းႁိုင်လၢႆပီယဝ်ႉၼႆၶႃႈ။ ၵူၺ်းလႆႈႁပ်ႉႁူႉၶေႃႈမုၼ်း တၢင်းဢွမ်ႈ ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီမႄႈၼေႃႈ ဢမ်ႇဝႃႈတေပဵၼ်တၢင်းပဵၼ်ႁူဝ်ၸႂ် တၢင်းပဵၼ်လုပ်ႇဝႃႈ တၢင်းပဵၼ်ႁိူၵ်ႇဝႃႈ ၸိူဝ်းၼႆႉ ဝၢႆးလင်သေ ထုၵ်ႇၺႃးၶွင်ႇသီႇသိုၵ်းမၢၼ်ႈၶဝ် ယိုတ်းဢႃႇၼႃႇဢမ်ႇၼၢတ်ႈသေၵေႃႈ ဢဝ်ၵုမ်းၶင်ဝႆႉ ၸဵမ်မိူဝ်ႈပီ 2021 တီႈပူၼ်ႉမႃးၼၼ်ႉၼႆဢေႃႈ။ မိူဝ်ႈလဵဝ်ၼႆႉ တွင်ႇသၢၼ်းသုၸီႇ ဢႃႇယုဢသၢၵ်ႈမီး 80 ပီယဝ်ႉၶႃႈ။ ထုၵ်ႇၺႃးတီႉၺွပ်းၵုမ်းတူဝ်ဝႆႉယူႇတီႈလႂ်တၢင်းလႂ် ၽူႈလႂ်ၽႂ်ၵေႃႈဢမ်ႇႁူႉၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆၵေႃႈ ဢမ်ႇပၼ်ၶႂၢင်ႉႁႂ်ႈႁူပ်ႉထူပ်းတင်းၵူၼ်းၼႂ်းၼႃႈႁေႃတေႃႇႁိူၼ်းႁႃႉ ဢမ်ႇၼၼ်ၵေႃႈ ၽူႈတၢင်ၼႃႈထၼၢႆးၶႂၢမ်းလႄႈ ၸိူဝ်းၼႆႉမႃး ၶၢဝ်းတၢင်းႁိုင် 2 ပီယဝ်ႉ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ၵေႃႉပဵၼ်လုၵ်ႈၸၢႆးတႄႉၵေႃႈ မႆႈၸႂ်ၸွမ်းလွင်ႈပၢႆးယူႇလီၵေႃႉပဵၼ်မႄႈတႄႉတႄႉၼႆၶႃႈ။ တွင်ႇသၢၼ်းသုၸီႇၼၼ်ႉၶႃႈ ၺႃးဢဝ်တၢင်းၽိတ်း ထုၵ်ႇၺႃးၵၢဝ်ႇၼႄဝႃႈ မၼ်းၼၢင်းၼႆႉ မီးဝႆႉတၢင်းၽိတ်းလၢႆဢမူႉၼႆသေၵေႃႈ ၺႃးတၢမ်ႇၶွၵ်ႈထိုင် 27 ပီၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵဵဝ်ႇလူၺ်ႈလွင်ႈဢမူႉတၢင်းၽိတ်း ဢၼ်ၶွင်ႇသီႇသိုၵ်းမၢၼ်ႈၶဝ် ၵၢဝ်ႇၼႄမၼ်းၼၢင်းၼၼ်ႉတႄႉၵေႃႈ မၼ်းၼၢင်းပၢၵ်ႈပႅတ်ႈတင်းမူတ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပၢင်လိူၵ်ႈတင်ႈၵေႃႈ တေၸတ်းႁဵတ်းယဝ်ႉၼႆလႄႈ ၵေႃႉပဵၼ်လုၵ်ႈၸၢႆးတႄႉၵေႃႈ မုင်ႈမွင်းဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၶႃႈၼေႃႈ တေၸၢင်ႈဢဝ်တိုဝ်ႉတၢင်းဢၼ်ၼႆႉသေၵေႃႈ ပွႆႇပၼ်မႄႈမၼ်းၸၢႆးယူႇႁိုဝ်ၼႆ လွင်ႈမုင်ႈမွင်းဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ပၢင်လိူၵ်ႈတင်ႈ တီႈၼႂ်းမိူင်းႁူမ်ႈတုမ် ဢၼ်တီႈတေၸတ်းႁဵတ်းပွၵ်ႈၵမ်းၼႆႉၼႆႉၶႃႈၼႃႇ တေၸတ်းႁဵတ်းယူႇ သၢမ်ပွၵ်ႈသၢမ်ၵမ်းၼႆၶႃႈဢေႃႈ။ ပွၵ်ႈၵမ်းထီႉၼိုင်ႈၼႆႉ ပဵၼ်ဝၼ်းထီႉ 28 လိူၼ်ထူၼ်ႈ 12 ၼႆၶႃႈ။ ပွၵ်ႈၵမ်းထီႉသွင်သမ်ႉ တေၸတ်းႁဵတ်းၼႂ်းဝၼ်းထီႉ 11 လိူၼ်ထူၼ်ႈ 1 ပီ 2026။ ပွၵ်ႈၵမ်းထီႉသၢမ်တႄႉၵေႃႈ ဢမ်ႇပႆႇႁူႉဝၼ်းမၼ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇရွႆႇတိူဝ်ႇ လႄႈ ႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။